ဢဝ်ၼင်ၵႆႇမႃး ဢဝ်ၼင်ၵႆႇမႃး ဢမ်ႇသႂ်ႇၼမ်ႉမၼ်းၶႃႈၼႃႇ။ ဢဝ်မႃးတူမ်ႈႁႃႉ တေဢဝ်မႃးၶူဝ်ႈၵေႃႈ ဢမ်ႇႁူႉၶႃႈၼႃႇ။ ဢဝ်သႂ်ႇၼႂ်းမေႃႈ ယဝ်ႉၵေႃႈ ၶူၼ်ႈၵႂႃႇၶူၼ်ႈမႃး ႁႂ်ႈၼမ်ႉမၼ်းဢွၵ်ႇၶႃႈၼႃႇ။ ယဝ်ႉၵေႃႈ မႃးဢုပ်ႉဝႆႉၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တေပဵၼ်ၼမ်ႉမၼ်းၶႃႈၼႃႇ။ ၼိူဝ်ၵႆႇၼၼ်ႉ ၼမ်ႉမၼ်းမီးၼမ်ၼႃႇၶႃႈၼႃႇ။ မိူၼ်ၶၢႆႉၶၢႆႉၵႃႈတၢင်းမူၶႃႈယဝ်ႉၼေႃႈ။ ႁဝ်းၵေႃႈတၵ်းၼမ်ႉမၼ်းဢွၵ်ႇၶႃႈၼႃႇ။ ဢူဝ်ႈ တူၺ်းၶႃႈလူး တီႈႁဝ်းၵိၼ်ၶဝ်ႈၵႂႃႇၼၼ်ႉၶႃႈၼႃႇ ၼိူဝ်ၵႆႇၼၼ်ႉၶႃႈၼေႃႈ။ ၼႂ်းၵႆႇတီႈႁဝ်းသုၵ်ႈယဝ်ႉၵေႃႈ ႁဝ်းမႃးတူမ်ႈဝႆႉၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ တေပဵၼ်ၼမ်ႉမၼ်းဢွၵ်ႇမႃး ပဵၼ်ၸိူင်ႉၼႆၶႃႈၼေႃႈ။ တူၺ်းၶႃႈလူး ပေႃးႁဝ်းၵိၼ်ၶဝ်ႈၼႂ်းတူဝ်ႁဝ်း ၼမ်ႉမၼ်းတေ တူၺ်းၶႃႈလူး ၼမ်ဝႃႈၼမ်။ ဢဝ်ၵူၺ်းမႃးတုင်း ယဝ်ႉတေတုင်းႁႅင်း ပိူဝ်ႈတေဢၢၼ်းသႂ်ႇၼိူဝ်ပၢၼ်ႉ ၵေႃႈထွၵ်ႇသႂ်ႇၼၼ်ႉၵမ်းလဵဝ် ၼိူဝ်ပၢၼ်ႉၼၼ်ႉၼေႃႈ။ မေႃၼႃႇ လၢႆးႁဵတ်းႁႂ်ႈမၼ်းယၢပ်ႇၼႆၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇၼႂ်းၶူၵ်ႉ။